မႂ်ႇသုင်ၶႃႈ ဢူၺ်းၵေႃႉၶဝ်တင်းသဵင်ႈ။ ၼႆႉဝႃႈတေမႃးလၢတ်ႈၼႄ လွၵ်းလၢႆးဢတ်းဝီႇတီႇဢူဝ်ႇ ၼႃႈၸေႃးၽူင်းၼႆႉၼေႃႈ။ ဢွၼ်တၢင်းသုတ်းၼႆႉၵေႃႈ တေလႆႈမီးပရူဝ်ႇၵရႅမ်ႇဢၼ်ၼႆႉၼေႃႈ SCR ၼႆႉ ၸိုဝ်ႈပွတ်းပွတ်းမၼ်းၶႃႈၼေႃႈ။ တေလႆႈၶဝ်ႈၵႂႃႇၸၢတ်ႈဢဝ်တီႈ ပလေးသတူဝ်း ၼႆႉၼေႃႈ။ ပေႃးၶဝ်ႈၵႂႃႇၵေႃႈ တေလႆႈတႅမ်ႈဝႃႈ SCR ၼႃႇ၊ SCR ၼႃႇ ၸိုဝ်ႈပွတ်းပွတ်းၼၼ်ႉၵေႃႈ တေၶိုၼ်ႈမႃးမိူၼ်ၼႆၼေႃႈ။ ၶိုၼ်ႈမႃးမိူၼ်ၼႆၵေႃႈ ႁဝ်းၼဵၵ်းၶဝ်ႈၵႂႃႇၵၼ်ၼႃႇၼေႃႈ။ ၼဵၵ်းၶဝ်ႈၵႂႃႇၵေႃႈ ၶဝ်ႈၵႂႃႇတိတ်းတင်ႈၼႃႇ။ ပေႃးႁဝ်းတိတ်းတင်ႈယဝ်ႉၵေႃႈ တေမႃးမီးၵႃႈၼႆႉၼေႃႈ။ ယဝ်ႉၵေႃႈ ပေႃးမႃးမီးၵႃႈၼႆႉၵေႃႈ တေလႆႈၶဝ်ႈၵႂႃႇတင်ႈၶႃႈ ႁႂ်ႈပိူၼ်ႈႁၼ်တုမ်ႇ ဢၼ်ႁဝ်းလဵၼ်ႈယူႇတေႃႈလဵဝ်ၼႆႉၼေႃႈ။ ပေႃးၶဝ်ႈၵႂႃႇတေႃႈလဵဝ်ၼႆႉ မၼ်းၵေႃႈတေသိမ်းဝႆႉမႅင်ႇၼႃႇ။ ႁဝ်းၵေႃႈလႆႈဢတ်းၶႅပ်းႁၢင်ႈဝႆႉၶႃႈၼေႃႈ။ လႆႈဢတ်းၶႅပ်းႁၢင်ႈဝႆႉ မီးဝႆႉၵႃႈၼႆႉၼေႃႈ။ ပေႃးၶဝ်ႈၵႂႃႇၵေႃႈ မၼ်းတေၵေႃႈ တေႁၼ်မိူၼ်ၼႆၼေႃႈ၊ တေႁၼ်မိူၼ်ၼႆ။ ယဝ်ႉၵေႃႈ ႁဝ်းတေလႆႈၵႂႃႇတဵၵ်းပၼ်ၵႃႈၼႆႉၼေႃႈ၊ တီႈတုမ်ႇၼႆႉၼေႃႈ။ ပေႃးတဵၵ်းၵေႃႈ မၼ်းတေႁၼ်တူဝ်တီႈႁဝ်းလဵၼ်ႈတေႃႈလဵဝ်ၼႆႉၼေႃႈ။ ယဝ်ႉၵေႃႈ လွၵ်းလၢႆးသိမ်းမၼ်းၵေႃႈ ငၢႆႈငၢႆႈၶႃႈၼေႃႈ။ ႁဝ်းတေႁၼ်ဢၢႆႇၶွၼ်ႇ တီႈတၢင်းၼိူဝ်ၼႆႉၼေႃႈ၊ ဢၢႆႇၶွၼ်ႇၼႃႇ။ ႁဝ်းၵေႃႈၸၼ်လူင်းမႃး ႁဝ်းၵေႃႈ ၼႃႇ တဵၵ်းၶဝ်ႈၵႂႃႇၼၼ်ႉၼႃႇ လၢႆးသိမ်းမၼ်းၶႃႈၼေႃႈ။ ပေႃးသိမ်းယဝ်ႉ မၼ်းၵေႃႈတေၵႂႃႇမီးၼႂ်းၶိူင်ႈႁဝ်းၼေႃႈ၊ ၼႂ်းၶိူင်ႈႁဝ်း။ ၼႆႉ မၼ်းတေမႃးမီးၵၼ်ၼႃႇၼေႃႈ၊ တေမႃးမီးၵၼ်ၼႃႇ။ လွၵ်းလၢႆးမၼ်းၵေႃႈ ဢမ်ႇပေႃးၼမ်ၶႃႈၼေႃႈ၊ ၵေႃႈမီးၶႃႈၼႆႉၵူၺ်းၶႃႈ။ ပေႃးမီးသင်ထႅင်ႈၼႆၵေႃႈ တေမႃးပၼ်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ။